သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ၊ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ၶိုၼ်းထႅင်ႈၵမ်းၼိုင်ႈၼႆၶႃႈဢေႃႈ။ ယူႇလီၵတ်းယဵၼ်ယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈတၢင်းႁူင်းပွႆႇသဵင်ၽူႈတွႆႇႁွၵ်ႈ သျၢၼ်းၼိဝ်းၼႆၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း 3 မူင်း ၸမ်တေၶိုင်ႈ ၶၢဝ်းယၢမ်းတၢင်းမိူင်းၸိုင်ႈထႆးၼႆၶႃႈဢေႃႈ။ မိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 20 လိူၼ်ထူၼ်ႈ 7 လိူၼ်ၸူႇလၢႆႇ ပီ 2026 ၼႆၶႃႈ။ ပီတႆးႁဝ်းၶႃႈတႄႉၵေႃႈ 2122 ၼႆၶႃႈဢေႃႈ။ ဢေႃႈၶႃႈ ပုၼ်ႈတႃႇမိူဝ်ႈၼႆႉၵေႃႈ ယိင်းငိုၼ်းႁွမ် လႆႈႁၢင်ႈႁႅၼ်းဢဝ်မႃးပႃး ၶၢဝ်ႇငၢဝ်း လၢႆဢၼ်လၢႆလွင်ႈၼႆၶႃႈ တေမႃးၽၢၵ်ႇပၼ်ပီႈၼွင်ႉႁဝ်း လႆႈထွမ်ႇၵႂႃႇၸွမ်းၵၼ်ၼႆၶႃႈဢေႃႈ။ ယူႇတီႈလႂ်သေ ၶဝ်ႈမႃးပၼ်ႁႅင်းဝႆႉယူႇၼႆၸိုင် တူင်ႉတၵ်ႉမႃးၸွမ်းလႆႈၼႆၶႃႈ။ သဵင်ႁဝ်းၶႃႈ ၸွင်ႇလႆႈငိၼ်းလီ သူင်ႇသဵင်ႁဝ်းၶႃႈဢွၵ်ႇၶႃႈၼေႃႈ။ တူင်ႉတၵ်ႉမႃးလႆႈတီႈၼႂ်းၶွမ်းမႅၼ်ႉ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၸႂ် ၸွႆႈလၢႆႉ ၸွႆႈသျႄး ပၼ်ပႃး ယႂ်ႇၼမ်သေၵမ်းၼႆၶႃႈ။ တိတ်းတၢမ်း ၾေႃးလူဝ်းဝႆႉပၼ်ပႃးၽွင်ႈ ၼင်ႇႁိုဝ်တေႁူႉ ၶၢဝ်ႇငၢဝ်းၶိုတ်းတၼ်းလႄႈ ပိုၼ်ႉႁူႉပၢႆးႁၼ် လၢႆဢၼ်လၢႆလွင်ႈၼႆၶႃႈဢေႃႈ။ မိူဝ်ႈၼႆႉ ဢွၼ်တၢင်းသုတ်း တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇလွင်ႈၶၢဝ်ႇငၢဝ်း သဵၼ်ႈတၢင်းၼမ်ႉတူႈ လႃႈသဵဝ်ႈ ၵဵတ်ႉလၢၼ်ႇၼမ် ၵူၼ်းမိူင်းၵႂႃႇမႃး ဢမ်ႇမီးလွင်ႈႁူမ်ႇလူမ်ႈ။ သဵၼ်ႈတၢင်းၼမ်ႉတူႈ လႃႈသဵဝ်ႈ ၼႂ်းၸိုင်ႈတႆးပွတ်းႁွင်ႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တင်ႈၵဵတ်ႉလၢၼ်ႇလၢႆလၢႆတီႈသေ ပႂ်ႉၵူတ်ႇထတ်းၵူၼ်းၵႂႃႇတႃႈပႆတၢင်းႁၢဝ်ႈႁႅင်း ၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈ။ ဝၢႆးလင်ပၢင်တိုၵ်းၽႅၼ်ၵၢၼ်ယၼ်ႇသိုၵ်း 1027 ပွၵ်ႈၵမ်းသွင်မႃးၼႆႉ သဵၼ်ႈတၢင်းၼမ်ႉတူႈ လႃႈသဵဝ်ႈ လူႉၵွႆၼမ် ဢၼ်ၵွႆႁႅင်းပဵၼ်ႁိမ်းဝၢၼ်ႈဢီႇၼၢႆး မၢင်တီႈထိုင်တီႈဢမ်ႇၸၢင်ႈၵႂႃႇမႃး ၵွပ်ႈၼႆ ၸဝ်ႈၵႃးၵမ်ႈၼမ် လႆႈၵႂႃႇၸွမ်းသဵၼ်ႈတၢင်းမိူင်းယဵၼ်။ သဵၼ်ႈတၢင်းၼမ်ႉတူႈမိူင်းယဵၼ် လႃႈသဵဝ်ႈၼႆႉသမ်ႉ သိုၵ်းတဢၢင်း TNLA လႄႈ သိုၵ်းၵူဝ်းၵၢင်ႉ MNDAA တင်ႈၵဵတ်ႉလၢၼ်ႇဢမ်ႇယွမ်းၸဵတ်းတီႈ။ တၢင်းဝၢၼ်ႈၼွင်လႅင် ဝၢၼ်ႈဢီႇၼၢႆး လႄႈ တၢင်းဢွၵ်ႇဝၢၼ်ႈဢီႇၼၢႆးၼႆႉ ပဵၼ်သိုၵ်းၵူဝ်းၵၢင်ႉပႂ်ႉၵူတ်ႇထတ်း။ ၾင်ႇၼမ်ႉတူႈသမ်ႉ သိုၵ်းတဢၢင်းတင်ႈၵဵတ်ႉလၢၼ်ႇဝႆႉသၢမ်သီႇတီႈသေ ပႂ်ႉၵူတ်ႇထတ်း။ ယွၼ်ႉၵဵတ်ႉလၢၼ်ႇၸုမ်းယိပ်းၵွင်ႈၵၢင်ႇၼမ်လႄႈ ဢမ်ႇၸၢင်ႈၵႂႃႇမႃးထၢင်ႇႁၢင်ႈလွတ်ႈလႅဝ်း။ လိူဝ်ၼၼ်ႉ ဢမ်ႇပွင်ႇၵႂၢမ်းသိုၵ်းလွႆသိုၵ်းၵူဝ်းၵၢင်ႉလႄႈ ယၢပ်ႇၽိုတ်ႇၵိၼ်းၸႂ်ႁႅင်းတႄႉတႄႉၼႆ ၵူၼ်းမိူင်းယူႇဝဵင်းၼမ်ႉတူႈၵေႃႉၼိုင်ႈ လၢတ်ႈၼင်ႇၼႆၶႃႈဢေႃႈ။ တီႈၵဵတ်ႉလၢၼ်ႇၸိူဝ်းၼၼ်ႉ ၵူတ်ႇထတ်းလၢႆလၢႆၵူၺ်းဢမ်ႇၵႃး ယွၼ်းငိုၼ်းၵဵပ်းၶွၼ်ႇပႃးထႅင်ႈ။ ယၢမ်းလဵဝ် ၵႃႈၵႃးၼမ်ႉတူႈလႃႈသဵဝ်ႈ ဢၼ်ၵႂႃႇတၢင်းမိူင်းယဵၼ်ၼႆႉ လႆႈပၼ်ၼိုင်ႈၵေႃႉ 40,000 ပျႃးၼႆၶႃႈဢေႃႈ။ ဝဵင်းၼမ်ႉတူႈၼႆႉ သိုၵ်းတဢၢင်းၵုမ်းၵမ်ဝႆႉ ၼိူဝ်ဝဵင်းလႃႈသဵဝ်ႈသမ်ႉ သိုၵ်းမၢၼ်ႈယိုတ်းၵုမ်းၵမ်ဝႆႉသေ ၼွၵ်ႈဝဵင်း ၶႅပ်ႇဝဵင်းလႃႈသဵဝ်ႈသမ်ႉ သိုၵ်းၶႄႇၵူဝ်းၵၢင်ႉ ၸတ်းၵၢၼ်ၽွင်းငမ်းဝႆႉၼႆၶႃႈဢေႃႈ။ ၼၢင်းယိင်းသွင်ပီႈၼွင်ႉ ထုၵ်ႇၸူၼ်ႁႅမ်တၢႆၼႂ်းႁိူၼ်းတီႈလႃႈသဵဝ်ႈ။ မိူဝ်ႈဝႃးဝၼ်းထီႉ 19 လိူၼ်ၸူႇလၢႆႇ လိူၼ်ထူၼ်ႈ 7 ယၢမ်းႁူဝ်ၶမ်ႈၼၼ်ႉ ၼၢင်းယိင်းသွင်ၵေႃႉပီႈၼွင်ႉ ယူႇၼႂ်းပွၵ်ႉ 10 ဝဵင်းလႃႈသဵဝ်ႈ ထုၵ်ႇၸုမ်းၸူၼ်ၶဝ်ႈထိုင်ၼႂ်းႁိူၼ်းယေးသေ ၸူၼ်ဢဝ်ၶူဝ်းၶွင်ငိုၼ်းၶမ်းယဝ်ႉ ၶႃႈႁႅမ်တၢႆၵိုၵ်းႁိူၼ်းၼႆၶႃႈ။ သွင်ၵေႃႉပီႈၼွင်ႉၼၼ်ႉ ၵေႃႉၼိုင်ႈပဵၼ်ပီႈၼၢင်းလူင် ထႅင်ႈၵေႃႉၼိုင်ႈသမ်ႉပဵၼ်ၼွင်ႉယိင်းၵေႃႉလဵၵ်ႉသုတ်း။ ၵူၼ်းပိုၼ်ႉတီႈလႃႈသဵဝ်ႈလၢတ်ႈဝႃႈ ၶဝ်ပဵၼ်ၸဝ်ႈတႅင်ႇၶႄႇသွင်တူဝ် ပိုတ်ႇႁၢၼ်ႉၶၢႆၶူဝ်းၶွင်ၵုၼ်ႇယွႆႈဝႆႉပႃး ႁိူၼ်းၼၼ်ႉပဵၼ်ၵူၼ်းယိင်းယူႇႁူမ်ႈၵၼ်ဝႆႉ ဝႃႈၼႆၶႃႈဢေႃႈ။ သုမ်းပႃးၵႂႃႇၶူဝ်းၶွင်ၵႃႈႁိုဝ်ဢၼ်ဝႃႈၼၼ်ႉတႄႉ ပႆႇမီးၽႂ်ယိုၼ်ယၼ်။ တေႃႇထိုင်မိူဝ်ႈၼႆႉ ၵၢင်ဝၼ်း ၸုမ်းၸူၼ်ၼၼ်ႉ တိုၵ်ႉပၢႆႈလွတ်ႈဝႆႉ။ မိူၼ်ၼႆ မိူဝ်ႈဝူင်ႈပူၼ်ႉမႃးၼႆႉ ၵူၼ်းၸၢႆးၵေႃႉၼိုင်ႈ ၺႃးၸူၼ်ႁိမ်ဢဝ်ၵႂႃႇငိုၼ်း 40 သႅၼ်ပၢႆ ႁိမ်းတိူင်းသိုၵ်းယမခ သဵၼ်ႈတၢင်းၵႂႃႇဝၢင်းႁိူဝ်းမိၼ်လႃႈသဵဝ်ႈ။ လိူဝ်ၼၼ်ႉ ပူၼ်ႉမႃးလၢႆဝၼ်းၼႆႉၵူၺ်း ၵူၼ်းမိူင်းႁူမ်ႈၵၼ် တီႉယွပ်းလႆႈၵူၼ်းလၵ်ႉၵႃးၵေႃႉၼိုင်ႈ ၼႂ်းပွၵ်ႉ 5 ဝဵင်းလႃႈသဵဝ်ႈ။ ၼႂ်းဝဵင်းလႃႈသဵဝ်ႈၼႆႉ ၵူၼ်းမိူင်းၵႆႉထုၵ်ႇႁဵတ်းႁၢႆႉႁိမ်ၸူၼ်ၶႃႈႁႅမ်တၢႆ သုမ်းပႃးၵႂႃႇၶူဝ်းၶွင်ငိုၼ်းၶမ်း လူတ်ႉၵႃးတင်းၼမ်။ လွင်ႈၼႆႉ ပလိၵ်ႈသိုၵ်းမၢၼ်ႈ ဢၼ်ၸတ်းၵၢၼ်ၽွင်းငမ်းဝဵင်းဝႆႉၼၼ်ႉ ဢမ်ႇဢဝ်ပုၼ်ႈၽွၼ်းၵႄႈလိတ်ႈပၼ်လႆႈႁႂ်ႈထိုင်တီႈ။ ၵူၼ်းႁဵတ်းၽိတ်းၸိူဝ်းၼၼ်ႉၵေႃႈ ဢမ်ႇတီႉယွပ်းပၼ်တၢမ်ႇလႆႈသေပွၵ်ႈၼႆ ၵူၼ်းပိုၼ်ႉတီႈလႃႈသဵဝ်ႈၵေႃႉၼိုင်ႈ လၢတ်ႈၼင်ႇၼႆၶႃႈဢေႃႈ။ ၼမ်ႉၼွင်းထူမ်ႈတီႈၽႃၵၢၼ်ႉႁၢဝ်ႈႁႅင်း လူဝ်ႇတၢင်းၸွႆႈထႅမ်ဝႆႉ။ ၼမ်ႉႁွင်ႈဢူးရူး ဢၼ်လႆလတ်းၵႂႃႇဝဵင်းၽႃၵၢၼ်ႉ မိူင်းၶၢင်ၼၼ်ႉ ၼွင်းလူၼ်ႉၾင်ႇ ထူမ်ႈပႃးႁိူၼ်းယေးတီႈတႅမ်ႇတင်းၼမ် ယၢမ်းလဵဝ်လူဝ်ႇတၢင်းၸွႆႈထႅမ်ဝႆႉ ဝႃႈၼႆၶႃႈ။ ယွၼ်ႉၾူၼ်တူၵ်းထပ်းၵၼ် ၼႂ်းမိူင်းၶၢင် လၢႆလၢႆဝၼ်းလႄႈ မိူဝ်ႈဝႃး ဝၼ်းထီႉ 19 လိူၼ်ၸူႇလၢႆႇၼႆႉ ၼမ်ႉႁွင်ႈဢုရု ၼွင်းလူၼ်ႉၾင်ႇ လႆၶဝ်ႈၼႂ်းပွၵ်ႉၼႂ်းယွမ်ႇ တီႈတႅမ်ႇ ၼႂ်းၸႄႈဝဵင်းၽႃၵၢၼ်ႉ ထူမ်ႈပႃးႁိူၼ်းယေးတင်းၼမ်လႄႈ လိၼ်ၵူၼ်ႇလၢႆလၢႆတီႈထႅင်ႈ။ ဢၼ်ၺႃးၽေးၼမ်ႉထူမ်ႈယူႇယၢမ်းလဵဝ်ၼႆႉ ဢမ်ႇယွမ်းႁႃႈပွၵ်ႉၼႆၶႃႈ။ ၵူၼ်းထူပ်းၽေးၼမ်ႉၵေႃႈ မီးတင်းၼမ် လူဝ်ႇတၢင်းၸွႆႈထႅမ်ဝႆႉၶိုၵ်ႉၶၵ်ႉၼႆ ၸုမ်းပရႁိတၶဝ် တွပ်ႇဝႆႉတီႈသိုဝ်ႇၼႂ်းပိုၼ်ႉတီႈ ၼင်ႇၼႆၶႃႈဢေႃႈ။ ႁွင်ႈၵၢၼ်ၾၢႆႇလၢမ်းၶၢတ်ႈၾူၼ်လူမ်းပိုၼ်ၽၢဝ်ႇ ပၼ်ၾၢင်ႉဝႆႉဝႃႈ တေႃႇထိုင်လိူၼ်ၸူႇလၢႆႇ လိူၼ်ထူၼ်ႈ 7 ၼႆႉသဵင်ႈ ၾူၼ်ၸၢင်ႈတူၵ်းၼမ်ႁႅင်း ၼႂ်းမိူင်းတႆး မိူင်းၶၢင် မိူင်းယၢင်းလႅင် ဢိၵ်ႇထႅင်ႈလၢႆလၢႆၸႄႈမိူင်းလႄႈတိူင်း ႁႂ်ႈၾၢင်ႉၽေးၼမ်ႉၼွင်းထူမ်ႈ လိၼ်ၵူၼ်ႇ ၸိူဝ်းၼႆႉ ဝႃႈၼႆၶႃႈဢေႃႈ။ သိုၵ်းမၢၼ်ႈႁွင်ႉဢဝ်သိုၵ်းလွႆ ၵႂႃႇလူင်းလၢႆးမိုဝ်းတီႈၼေႇပျီႇတေႃႇ။ မိူဝ်ႈဝႃး ဝၼ်းထီႉ 19 လိူၼ်ၸူႇလၢႆႇ သိုၵ်းမၢၼ်ႈယိုတ်းမိူင်း တင်းသိုၵ်းတဢၢင်း TNLA ႁူပ်ႉထူပ်းဢုပ်ႇဢူဝ်းၵၼ် တီႈၼေႇပျီႇတေႃႇ သွင်ၾၢႆႇလူင်းလၢႆးမိုဝ်းၸွမ်းၵၼ် ၶေႃႈတူၵ်းလူင်းႁူၵ်းၶေႃႈ ဝႃႈၼႆၶႃႈ။ ၾၢႆႇသိုၵ်းမၢၼ်ႈ ပဵၼ်ၸုမ်းသၢင်ႈလွင်ႈငမ်းယဵၼ် NSPNC ဢၼ်ၸွမ်သိုၵ်းယႃႇၽေႉ ဢွၼ်ႁူဝ်လႄႈ ၾၢႆႇသိုၵ်းတဢၢင်း ပဵၼ်ၵႅမ်ႁူဝ်ပဝ်ႈမၢႆ 1 တႃးၸူၵ်ႉၸႃး လႄႈ ၽူႈမီးၸၼ်ႉႁူမ်ႈသဵၼ်ႈႁႃႈၵေႃႉ ဢုပ်ႇဢူဝ်းၵၼ်။ ၵၢၼ်ႁူပ်ႉထူပ်းဢုပ်ႇဢူဝ်းၵၼ်ၼႆႉ ပဵၼ်ၽႅၼ်ၵၢၼ် 100 ဝၼ်း တႂ်ႈႁူဝ်ၶေႃႈ ၵၢၼ်သၢင်ႈလွင်ႈငမ်းယဵၼ် ဢၼ်ၸွမ်ၸိုင်ႈယိုတ်းမိူင်း မိၼ်းဢွင်ႇလၢႆႇ တမ်းဝၢင်းဝႆႉ။ ၶေႃႈတူၵ်းလူင်းႁႃႈၶေႃႈသမ်ႉ ပဵၼ်တႃႇၼပ်ႉယမ်လႄႈ ႁဵတ်းၸွမ်းၶေႃႈတူၵ်းလူင်းႁၢႆၸိၼ်ႇ ႁဵတ်းသၢင်ႈၽေႃႇၼမ်ႉၼႄတူဝ်ၵၢၼ်ၵိုတ်းတိုၵ်း ၸွမ်းၼင်ႇတူၵ်းလူင်းၵၼ်ဝႆႉ တႃႇႁဵတ်းသၢင်ႈၵၢၼ်ႁုၼ်ႈမုၼ်းၼႂ်းပိုၼ်ႉတီႈလႄႈ တွၼ်ႈတႃႇၵူၼ်းမိူင်းတေယူႇငၢႆႈလူမ်ၸႂ် တေဢဝ်လၢႆးတၢင်းၵၢၼ်မိူင်းသေ ၵႄႈလိတ်ႈပၼ်ႁႃၵၢၼ်မိူင်းၵႂႃႇ တေႁူမ်ႈၵၼ်ႁဵတ်းသၢင်ႈၶၵ်ႉၵၢၼ်ငမ်းယဵၼ်သေ ၶိုင်ပွင်လွင်ႈၵၢၼ်ပၢႆးပိင်ႇၺႃႇ ပၢႆးယူႇလီ ၵၢၼ်ႁုၼ်ႈမုၼ်းပိုၼ်ႉတီႈ ၵၢၼ်ၵပ်းသိုပ်ႇတိတ်းတေႃႇသဵၼ်ႈတၢင်းသၢႆတၢင်းၸိူဝ်းၼႆႉ ႁႂ်ႈလီၶိုၼ်ႈ ဝႃႈၼႆၶႃႈဢေႃႈ။ ဝၢႆးလင်သွင်ၸုမ်းႁူပ်ႉထူပ်းဢုပ်ႇၵုမ်ၵၼ်ယဝ်ႉ သိုဝ်ႇၶၢဝ်ႇတႂ်ႈသိုၵ်းမၢၼ်ႈၵေႃႈ ႁၢႆးငၢၼ်းဢွၵ်ႇမႃးပဵၼ်တၢင်းၵၢၼ်ဝႃႈ တင်းသွင်ၾၢႆႇလႆႈလူင်းလၢႆးမိုဝ်းၵၼ်ပဵၼ်တၢင်းၵၢၼ်တႅတ်ႈတေႃးယဝ်ႉ ဝႃႈၼႆၶႃႈ။ မီးၶၢဝ်ႇလိုဝ်းဢွၵ်ႇဝႆႉထႅင်ႈဝႃႈ တီႈပၢင်ႁူပ်ႉထူပ်းၵၼ်ၼၼ်ႉ သိုၵ်းတဢၢင်းလႆႈတုၵ်းယွၼ်းသိုၵ်းမၢၼ်ႈ လွင်ႈၸႄႈမိူင်းတဢၢင်း လိူဝ်ၼၼ်ႉ တေဢမ်ႇၽၢတ်ႇဢွၵ်ႇမိူင်းႁူမ်ႈတုမ်လႄႈ တေသိုပ်ႇဢုပ်ႇဢူဝ်းႁူမ်ႈမိုဝ်းတင်းသိုၵ်းမၢၼ်ႈသေ ႁဵတ်းသၢင်ႈလွင်ႈငမ်းယဵၼ်ၵႂႃႇ ဝႃႈၼႆၶႃႈ။ ၵူၺ်းၵႃႈလွင်ႈၼႆႉ ပႆႇလႆႈႁူႉတႅတ်ႈတေႃး ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈၼႂ်းမိူင်းႁဝ်းၶႃႈၼႆၶႃႈၼေႃႈ။ သိုပ်ႇသေၶၢဝ်ႇငၢဝ်းၵမ်းလိုၼ်းသုတ်းၵေႃႈ တေပဵၼ်ၶၢဝ်ႇၼွၵ်ႈမိူင်းၼႆၶႃႈ။ ၵူၼ်းသိုၵ်းဢမေႇရိၵၢၼ်ႇ တၢႆထႅင်ႈသၢမ်ၵေႃႉ ၽွင်းၶဵင်ႈၶႅင်ၵၢၼ်သိုၵ်းၵၼ်တင်းဢီႇရၢၼ်း။ ဝၢႆးလင်ၵူၼ်းသိုၵ်းဢမေႇရိၵၢၼ်ႇသၢမ်ၵေႃႉ လူႉတၢႆၼႂ်းပၢင်တိုၵ်း ဢၼ်ပဵၼ်တီႈဢီႇရၢၵ်ႈလႄႈတင်းၵျေႃႇတၢၼ်ႇၼၼ်ႉယဝ်ႉ လူင်ပွင်ၸိုင်ႈမိူင်းဢမေႇရိၵၢၼ်ႇ တိူဝ်းပၼ်ႁႅင်းဢီးၾၢႆႇၵၢၼ်သိုၵ်း ၼိူဝ်မိူင်းဢီႇရၢၼ်းဝႆႉၼႆၶႃႈ။ ၸွမ်ၸိုင်ႈထရမ်ႉလၢတ်ႈဝႃႈ ဢီႇရၢၼ်း တိုၼ်းတေဢမ်ႇလႆႈမီးၶိူင်ႈၼိဝ်းၶလီးယႃးၼႆသေ ဝၢႆးၼၼ်ႉ ငဝ်ႈငုၼ်းသိုၵ်းဢမေႇရိၵၢၼ်ႇ ဢဝ်ၶိူင်ႈတရူၼ်းတိုၵ်းတေႃးသႂ်ႇတပ်ႉပၢင်သဝ်း ဢွင်ႈတီႈမီးမၢၵ်ႇၼူၾႆး ၼႂ်းမိူင်းဢီႇရၢၼ်း။ ယွၼ်ႉတပ်ႉပၢင်သဝ်းသိုၵ်းဢမေႇရိၵၢၼ်ႇ ဢၼ်မီးတီႈၵျေႃႇတၢၼ်ႇ ၺႃးတိုၵ်းတေႃးလႄႈ ၵူၼ်းသိုၵ်းဢမေႇရိၵၢၼ်ႇ လူႉတၢႆသွင်ၵေႃႉ။ တီႈဢီႇရၢၵ်ႈၼၼ်ႉသမ်ႉ ၽွင်းတိုၵ်ႉယႃႉၶိူင်ႈတရူၼ်း ဢၼ်ဢီႇရၢၼ်းပွႆႇမႃးသေ ပႆႇတႅၵ်ႇၼၼ်ႉ သိုၵ်းဢမေႇရိၵၢၼ်ႇ ၺႃးမၢၵ်ႇတႅၵ်ႇ လူႉတၢႆၵႂႃႇထႅင်ႈၵေႃႉၼိုင်ႈ။ တႄႇၸဵမ်မိူဝ်ႈပဵၼ်ပၢင်တိုၵ်းၵၼ်မႃး တေႃႇထိုင်ယၢမ်းလဵဝ် ၵူၼ်းသိုၵ်းဢမေႇရိၵၢၼ်ႇ လူႉတၢႆၵႂႃႇတင်းသဵင်ႈ 17 ၵေႃႉၼႆၶႃႈ။ ၾၢႆႇၼိုင်ႈၵေႃႈ ၼႂ်းၶၢဝ်းတၢင်း 3 ဝူင်ႈမႃးၼႆႉ ယွၼ်ႉဢမေႇရိၵၢၼ်ႇတိုၵ်းတေႃးသေ ၵူၼ်းမိူင်းဢီႇရၢၼ်း လူႉတၢႆ 50 ၵေႃႉ မၢတ်ႇၸဵပ်း 500 ပၢႆၼႆ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီ ဢီႇရၢၼ်း ပိုၼ်ၽၢဝ်ႇလၢတ်ႈဝႆႉၼင်ႇၼႆၶႃႈဢေႃႈ။ ပၢင်တိုၵ်းဢမေႇရိၵၢၼ်ႇ ဢီႇရၢၼ်း ဢၼ်တႄႇမႃးၼႂ်းလိူၼ်ၾႅပ်ႉဝႃႇရီႇၼၼ်ႉ ႁိုင်မႃးၶၢဝ်းတၢင်းႁိမ်းၸမ် 5 လိူၼ်ယဝ်ႉ။ ၶေႃႈတူၵ်းလူင်း ၶေႃႈၵိုတ်းတိုၵ်းၸူဝ်ႈၶၢဝ်း ဢၼ်သွင်ၾၢႆႇ ႁူမ်ႈၵၼ်လူင်းလၢႆးမိုဝ်းဝႆႉ ၼႂ်းလိူၼ်ၸုၼ်ႇပူၼ်ႉမႃးၼႆႉၵေႃႈ လႆႈလူႉၵွႆၵႂႃႇၼႆၶႃႈ။ ၽူႈဢွၼ်ႁူဝ်သုင်သုတ်းမိူင်းဢီႇရၢၼ်း လၢတ်ႈဝႃႈ ဢမေႇရိၵၢၼ်ႇ တေလႆႈသၢႆႈတႅၼ်းၶိုၼ်း ၵဵဝ်ႇလူၺ်ႈလွင်ႈဢၼ်ၶဝ်ႁဵတ်းသၢင်ႈမႃးၸိူဝ်းၼၼ်ႉ ဝႃႈၼႆဝႆႉၶႃႈဢေႃႈ။ ၾၢႆႇၼိုင်ႈၵေႃႈ ယွၼ်ႉငဝ်းလၢႆးၼႂ်းပိုၼ်ႉတီႈမိူင်းဝၼ်းဢွၵ်ႇၵၢင် မီးလွင်ႈၶဵင်ႈၶႅင်မႃးၶိုၼ်းလႄႈ ႁွင်ႈၵၢၼ်ၽွင်းလူင်ၾၢႆႇၼွၵ်ႈမိူင်းဢမေႇရိၵၢၼ်ႇ ပိုၼ်ၽၢဝ်ႇပၼ်ၾၢင်ႉထိုင်ၵူၼ်းမိူင်းၶဝ် ၸိူဝ်းမီးဝႆႉတူဝ်ႈလုမ်ႈၾႃႉ ဢိၵ်ႇတင်းလုမ်းၽွင်းတၢင်ဢမေႇရိၵၢၼ်ႇၵူႈတီႈ ႁႂ်ႈဢွၼ်ၵၼ်ၾၢင်ႉလွင်ႈႁူမ်ႇလူမ်ႈၽႂ်မၼ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ငဝ်းလၢႆး ဢမေႇရိၵၢၼ်ႇလႄႈတင်းဢီႇရၢၼ်းၼႆၶႃႈၼေႃႈ တီႈပီႈၼွင်ႉႁဝ်းၶႃႈလၢတ်ႈမိူဝ်ႈၵၢင်ၼႂ်ဝႃႈ ၶႂ်ႈငိၼ်းထွမ်ႇငဝ်းလၢႆးပဵၼ်ႁိုဝ်ဝႆႉၽွင်ႈၼႆၼၼ်ႉၶႃႈဢေႃႈ။ လိူဝ်သေၼၼ်ႉတႄႉၵေႃႈ တေပဵၼ်ၶၢဝ်ႇၼႂ်းမိူင်းတႆး လႄႈၼႂ်းမိူင်းႁူမ်ႈတုမ်မၢၼ်ႈ ၸဵမ်ၸိူဝ်းၼႆႉ မႃးၾၢၵ်ႇထိုင် ၵူႈၵေႃႉၵူႈၵူၼ်း လႆႈထွမ်ႇၵႂႃႇၸွမ်းၵၼ်ၼႆၶႃႈ။ သင်ၸိူဝ်ႉဝႃႈ ၶေႃႈမုၼ်းႁဝ်းၶႃႈ ဢမ်ႇတဵမ်ထူၼ်ႈ မီးတီႈတူၵ်းႁူင်တူၵ်းႁၢႆ ၸိူင်ႉၼင်ႇႁိုဝ်ၵေႃႈ ပီႈၼွင်ႉႁဝ်းၶႃႈ တွင်ႈတၵ်ႉမွၵ်ႇလၢတ်ႈမႃးလႆႈ တီႈၼႂ်းၶေႃႈၵႂၢမ်း ၶွမ်းမႅၼ်ႉၵေႃႈလီ ဢမ်ႇၼၼ်ၵေႃႈ ၼႂ်းၶျႅတ်ႉပွၵ်ႉႁဝ်းၶႃႈၵေႃႈလီၼႆၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈၵူႈၵေႃႉၵူႈၵူၼ်းယူႇၶႃႈ။ ပုၼ်ႈၼႃႇမိူဝ်ႈၼႆႉၵေႃႈ မီးၼင်ႇၼႆသေ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ ၼႂ်းဝၼ်းမိူဝ်ႈၽုၵ်ႈ ၶၢဝ်းယၢမ်းၵၢင်ၼႂ် 10 မူင်း ထိုင် 11 မူင်း ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်လႄႈ တၢင်းႁၼ်ၵႂၢင်ႈ ၸွမ်းၶႃႈႁဝ်း ယိင်းငိုၼ်းႁွမ်ၼႆၶႃႈဢေႃႈ။ ပၼ်ႁႅင်းႁပ်ႉထွမ်ႇ ပိုၼ်ႉႁူႉပၢႆးႁၼ်လႄႈ ၶၢဝ်ႇငၢဝ်း တီႈတၢင်းႁူင်းပွႆႇသဵင်ႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ထိုင် ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း။ ယွၼ်းသူးပၼ်ႁႂ်ႈယူႇလီၵတ်းယဵၼ် ႁၢမ်းၶိၼ်ႁႃႈယိူင်ႈသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ဝၢႆးလင်ၼမ်ႉထူမ်ႈ လူမ်းလႅင်ႉ ၽႅၼ်ႇလိၼ်ဝႆ ထူပ်းၽေးသၽႃႇဝယဝ်ႉၼၼ်ႉ မၢၵ်ႇမႅင်းလႄႈ မဵဝ်းၸၢင်ႈတႅၵ်ႇၽူင်ႉ ၸိူဝ်းမီးၼႂ်းပိုၼ်ႉတီႈ ဢၼ်ယၢမ်ႈပဵၼ်ပၢင်တိုၵ်းၼၼ်ႉ ၸၢင်ႈလွင်ႈလႆၶၢႆႉတီႈ လူင်းၸူးတီႈဝၢၼ်ႈဢိူင်ႇၵူၼ်းမိူင်းႁဝ်းယူႇသဝ်း။ ၵွပ်ႈၼၼ်လႄႈ ဝၢႆးလင်ထူပ်းၽေးသၽႃႇဝယဝ်ႉ ႁႂ်ႈၾၢင်ႉၵႂႃႇမႃး ၽဵဝ်ႈလၢင်ႉၶီႈၵူမ်ႇၶီႈငႂ်ႈ ၶႅၵ်ႉ လႄႈ ၼႂ်းၵႄႈႁိူၼ်းယေးတိုၵ်းၵူၼ်ႇၸိူဝ်းၼႆႉ။ ယႃႇပၼ်လုၵ်ႈဢွၼ်ႇမႃးလဵၼ်ႈႁိမ်းၸမ်သၢၵ်ႈယုၵ်းယၵ်း။ သွၼ်လုၵ်ႈလၢင်းလၢၼ်လိၼ်ၸဝ်ႈၵဝ်ႇဝႆႉလီလီဝႃႈ ႁၼ်ၶူဝ်းၶွင်လၢၵ်ႇလၢႆး ယႃႇၵဵပ်း၊ ပေႃးဢမ်ႇၸႂ်ႈၶူဝ်းၶွင်ႁဝ်း တိုၼ်းယႃႇၵဵပ်း ယႃႇဢဝ် ယႃႇတိူဝ်ႉလႃးလႃး။ ႁၢမ်ႈဢဝ်မႆႉၶႄႇ ႁၢမ်ႈဢဝ်မၢၵ်ႇႁိၼ်ထိုမ်ႈ ႁၢမ်ႈဢဝ်ၾႆးၽဝ်။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။